မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ ပဵၼ်ဝၼ်းထီႉ 30 လိူၼ်ထူၼ်ႈထီႉ 12 ပီ 2021 ၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းထီႉ 31 ၶႃႈၼေႃႈ၊ တေလႆႈဝႃႈ ပဵၼ်ဝၼ်းလိုၼ်းသုတ်း တွၼ်ႈတႃႇပီ 2021 ယဝ်ႉၼႆၶႃႈ။ ပီႈၼွင်ႉၶႃႈ ၼႂ်းတွၼ်ႈၼႆႉၼႃႇ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးတူၺ်း ၵူၼ်းၸၢႆးၶႃႈၼေႃႈ၊ ၵူၼ်းၸၢႆး ၽူႈၸၢႆး ဢၼ်ႁၢင်ႈလီလိူဝ်သေပိူၼ်ႈသုတ်း ၼႂ်းလူၵ်ႈ ၼႂ်းလုမ်ႈၾႃႉ ဝႃႈၸိူင်ႉၼင်ႇၼႆၶႃႈ။ ပေႃးဝႃႈႁဝ်းၶႃႈထၢမ်ဝႃႈ ၽႂ်လၢႆၶႃႈ တီႈႁၼ်ထိုင် ၼၢင်းယိင်းၵေႃႉလႂ် ႁၢင်ႈလီလိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉ၊ ၽူႈၸၢႆးၵေႃႉလႂ် ႁၢင်ႈလီလိူဝ်သေပိူၼ်ႈသုတ်း ၼႆၶႃႈၼေႃႈ၊ ၵမ်ႈၼမ်တႄႉၵေႃႈ တေတွပ်ႇဝႃႈ ဢူဝ်း ၵူၼ်းၵေႃႉဢၼ်ႁဝ်းႁၵ်ႉၼႆႉ တိုၼ်းႁၢင်ႈလီလိူဝ်သေပိူၼ်ႈသုတ်းယဝ်ႉဝႃႈ ၼႂ်းသၢႆတႃႁဝ်းၼႆ လၢႆလၢႆၵေႃႉၵေႃႈ တေတွပ်ႇဝႃႈ ႁဵတ်းၸိူင်ႉၼၼ် ၸွင်ႇမႅၼ်ႈၶႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉၵေႃႈ ယူႇတီႈ တေလႆႈဝႃႈၸိူင်ႉႁိုဝ် ဢၼ်ပိူၼ်ႈဢဝ်မႃးၶႅင်ႇၵၼ်ၼႆႉၶႃႈၼႃႇ ပိူၼ်ႈလိူၵ်ႈဢဝ်ၽူႈၸၢႆးၼႆႉ တူဝ်ႈတင်းလူၵ်ႈၶႃႈ တူဝ်ႈတင်းလူၵ်ႈ တူဝ်ႈတင်းလုမ်ႈၾႃႉ ႁေၵေႃႈ မႃးၶႅင်ႇၵၼ်ၼႆၶႃႈ။ ဢဝ်ပေႃးယဝ်ႉၵေႃႈ လိူၵ်ႈလႆႈဝႃႈ ၽူႈၸၢႆးၵေႃႉလႂ် တီႈဢၼ်ႁၢင်ႈလီလိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉ တွၼ်ႈတႃႇပီ 2021 ၼႆႉၼႆၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ၽူႈၸၢႆးၵေႃႉဢၼ်ႁၢင်ႈလီလိူဝ်သေပိူၼ်ႈသုတ်း တွၼ်ႈတႃႇၼႂ်းပီ 2021 ၼႆႉတႄႉၵေႃႈ ပဵၼ်ၸၢႆးၸိုင်းၶႃႈၼေႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၸိူင်ႉၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းပိူင်ပဵၼ်မၼ်း ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယူႇတီႈ ထီႇသီႇ ၶႅၼ်ႇတရႃႇ ၼႆၶႃႈ ပိုၼ်ၽၢဝ်ႇ ၵူၼ်းၸၢႆးၶႃႈၼေႃႈ ၵူၼ်းၸၢႆး 100 ၸိူဝ်းၼႆႉၶႃႈ ဢၼ်ႁၢင်ႈလီလိူဝ်သေပိူၼ်ႈသုတ်း ၼႂ်းလူၵ်ႈ ၼႂ်းလုမ်ႈၾႃႉၼႆၶႃႈဢေႃႈ။ ဢၼ်တင်းသီႇထီႇသီႇ ဢဝ်ယဝ်ႉၼမ်ၶႃႈ ထီႇသီႇ ၶႅၼ်ႇတရႃႇ ၶဝ်ၼႆႉၶႃႈ ႁဵတ်းသၢင်ႈဢၼ်ၼႆႉမႃးၼႆႉ တေလႆႈဝႃႈ ပီၼႆႉပဵၼ်ပီထီႉၵဝ်ႈယဝ်ႉၼႆၶႃႈဢေႃႈ။ ဢၼ်ၶဝ်ႁႃၽူႈၸၢႆး ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တူဝ်ႈတင်းလူၵ်ႈ တူဝ်ႈတင်းလုမ်ႈၾႃႉ ႁေၵေႃႈ မႃးၶႅင်ႇၵၼ်ၶႃႈၼႃႇၼေႃႈ ဝႃႈၽႂ်လႂ် ႁၢင်ႈလီလိူဝ်သေပိူၼ်ႈၼႆၶႃႈ။ ၼႂ်းပီၼႆႉၶႃႈၼႃႇ မီးၽူႈၸၢႆး ၵူႈတီႈၵူႈတၢင်း ၵူႈၸွၵ်ႉၵူႈၸဵင်ႇ တူဝ်ႈတင်းလုမ်ႈၾႃႉၼႆႉၶႃႈၼႃႇ လႆႈသူင်ႇသဵၼ်ႈၸိုဝ်ႈ ၶဝ်ႈၶႄႉၶဵင်ႇ တင်းသဵင်ႈတင်းမူတ်းၼႆႉ မီး 2,500,000 ၵေႃႉၵမ်းလဵဝ်ဝႃႈ ပီႈၼွင်ႉႁဝ်းၶႃႈၼႃႇ။ ပွင်ႇဝႃႈ ဢၼ်ပဵၼ် ပၢႆးထၶွၼ်ႇ ၼႆႉၶႃႈၼႃႇ မၼ်းၸၢႆးၼႆႉ လႆႈၶႅင်ႇၵူၼ်းတူဝ်ႈတင်းလုမ်ႈၾႃႉၼႆႉ 2 လၢၼ်ႉပၢႆၶႃႈ။ ၵူၺ်းၵႃႈဝႃႈ မၼ်းၸၢႆးၶႅင်ႇလႆႈထီႉၼိုင်ႈပိူၼ်ႈၼႆၶႃႈၼႃႇ။ တေလႆႈဝႃႈ ဢမ်ႇငၢႆႈၼေႃႈၶႃႈ။ ၼႂ်းပီၼႆႉၼႆႉ မီးၵူၼ်းၶဝ်ႈၶႅင်ႇၼႆႉ 2,500,000 ပၢႆၼႆၶႃႈဝႃႈ။ ၵူၺ်းၵႃႈ ၼႂ်း 2,500,000 ပၢႆၼၼ်ႉၼႆ ပိူၼ်ႈၵေႃႈ လိူၵ်ႈဢဝ်ႁႂ်ႈမၼ်းလိူဝ် 100 ၵေႃႉၵႃႈၼၼ်ႉၵူၺ်းၶႃႈ။ ပေႃးယဝ်ႉၵေႃႈ ၼႂ်း 100 ၵေႃႉၼၼ်ႉ ပိူၼ်ႈၵေႃႈသမ်ႉ လိူၵ်ႈဢဝ်မႃးထႅင်ႈ ဢၼ်ႁၢင်ႈလီလိူဝ်သေပိူၼ်ႈသုတ်း 10 ၵေႃႉၼႆၶႃႈဢေႃႈ။ ဢၼ်လႆႈၵႂႃႇ ဢၼ်ႁၢင်ႈလီလိူဝ်သေပိူၼ်ႈသုတ်း 10 ၵေႃႉၼၼ်ႉ ပဵၼ်ၽႂ်ၼႆ ၵမ်းႁဝ်းၶႃႈတေမႃးတူၺ်းၶႃႈ။ ဢေႃႈၶႃႈ ဢၼ်တီႈပိူၼ်ႈလိူၵ်ႈၶႃႈၼႃႇ ဢၼ်ပိူၼ်ႈလိူၵ်ႈၵူၼ်းတီႈဢၼ်ႁၢင်ႈလီမႃးလိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉၼႆႉတႄႉၵေႃႈ ပိူၼ်ႈၵေႃႈတေတူၺ်းတူဝ်ၶိင်းၶႃႈၼေႃႈ တူဝ်ၶိင်း ၼႃႈတႃ ပေႃးယဝ်ႉၵေႃႈ ၼမ်ႉၵတ်ႉၸိူဝ်းၼႆႉၼႆၶႃႈဝႃႈၼႃႇ။ ပဵၼ်သမ်ႉဝႃႈ မီးၼႃႈတႃႁၢင်ႈၽၢင်လီ တူဝ်ၶိင်းလဝ်ႈၼႆသေတႃႉ ပေႃးဝႃႈၼမ်ႉၵတ်ႉဢမ်ႇလီၼႆတႄႉၵေႃႈ ပိူၼ်ႈၵေႃႈဢမ်ႇဢဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၼႆႉ ပွင်ႇဝႃႈ တူဝ်ၶိင်းၵေႃႈၶႅမ်ႉ ၼႃႈတႃၵေႃႈႁၢင်ႈလီ ပေႃးယဝ်ႉၵေႃႈ သမ်ႉမီးၼမ်ႉၵတ်ႉထႅင်ႈၼႆၶႃႈဢေႃႈ။ ၼႂ်းပီ 2021 ၼႆႉတႄႉၵေႃႈ ၵူၼ်းၵေႃႉဢၼ်လႆႈသူးထီႉၼိုင်ႈၵႂႃႇ ဢၼ်ၶဝ်ၸိုဝ်ႈဝႃႈ ပဵၼ်ၽူႈၸၢႆးၵေႃႉဢၼ်ႁၢင်ႈလီလိူဝ်သေပိူၼ်ႈသုတ်း ၼႂ်းလူၵ်ႈၼႂ်းလုမ်ႈၾႃႉလူင်ၼႆႉတႄႉၵေႃႈ ပဵၼ်ပႆႇထႃႇၶွၼ်ႇၼႆၶႃႈၼေႃႈ ပႆႇထႃႇၶွၼ်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ပဵၼ် FC ႁၢင်ႈမၼ်းၸၢႆးၵေႃႈ တေႁူႉၸၵ်းမၼ်းလီၶႃႈၼေႃႈ။ ပေႃးၶႃႈဢွၵ်ႇသဵင်ၸိုဝ်ႈမၼ်းၸၢႆးၽိတ်းၼႆ ၶႅၼ်းၼေႃႈ ၶႂၢင်းပၼ်ဢိတ်းၼိုင်ႈၶႃႈၼႃႇ။ ဢေႃႈၶႃႈ ၵွပ်ႈပိူဝ်ႈဝႃႈ ၶႃႈသႂ်ႇမွၵ်ႇ ဢမ်ႇပေႃးတူၺ်းၸိူင်း ဢမ်ႇပေႃးတိတ်းတၢမ်း ဢၼ်ပဵၼ်ၽူႈၸိုဝ်ႈသဵင်လိုဝ်း ၸၢႆးၸိူင်းတၢင်းၸိူင်းၶဝ်ၵႃႈႁိုဝ် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ မၼ်းၸၢႆးၼႆႉၵေႃႈ တေလႆႈဝႃႈပဵၼ်ၽူႈၸၢႆး မိူဝ်ႈလဵဝ်ၼႆႉ ထုၵ်ႇလိူၵ်ႈႁႂ်ႈပဵၼ်ၵူၼ်းၸၢႆးတီႈႁၢင်ႈလီလိူဝ်သေပိူၼ်ႈ ၼႂ်းလူၵ်ႈၼႂ်းလုမ်ႈၾႃႉၼႆႉယဝ်ႉၼႆၶႃႈၼေႃႈ။ ယူႇတီႈ ထီႇသီႇ ၶႅၼ်ႇတရႃႇၶဝ် ပိုၼ်ၽၢဝ်ႇဢွၵ်ႇမႃးၼႆၶႃႈ။ မၼ်းၸၢႆးၼႆႉတႄႉ မိူဝ်ႈလဵဝ်ၼႆႉၶႃႈၼႃႇ ထုၵ်ႇလုမ်းတြႃးတႅပ်းတတ်းၶႃႈၼေႃႈ ႁႂ်ႈမၼ်းၸၢႆးတူၵ်းၶွၵ်ႈၶင် တႃႇၶၢဝ်းတၢင်း 3 ပီၼႆၶႃႈဝႃႈ။ ပေႃးၼၼ်ၼႆၸိုင် ႁဝ်းၶႃႈတေမႃးထွမ်ႇတူၺ်း လွင်ႈတၢင်းမၼ်းၸၢႆးဢိတ်းၼိုင်ႈၶႃႈၼႃႇ။ ပႆႇထႃႇၶွၼ်ႇၶႃႈ ၸၢႆးၸိူင်း ၸိုဝ်ႈသဵင်ယႂ်ႇလိုဝ်းလင်ၶႃႈၼေႃႈ၊ ၸိုဝ်ႈသဵင်ယႂ်ႇလိုဝ်းလင် တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၵူၺ်းယဝ်ႉဢမ်ႇၵႃး မိူၼ်ၸိူင်ႉၼင်ႇ တၢင်းမိူင်းထႆး မိူင်းၶႄႇ မိူင်းႁၢင်ႈၸိူဝ်းၼႆႉၶႃႈၼေႃႈ၊ ပိူၼ်ႈၵေႃႈ မၼ်းၸၢႆးၵေႃႈမီး FC ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းၸၢႆးၼႆႉ ထုၵ်ႇတႅပ်းတတ်းတြႃး ႁႂ်ႈတူၵ်းၶွၵ်ႈ 3 ပီ၊ ပေႃးယဝ်ႉၵေႃႈ မၼ်းၸၢႆးၺႃးတၢမ်ႇ ႁႂ်ႈႁဵတ်းၵၢၼ်ၼၵ်းၼၵ်းၼႃၼႃ ၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ မၼ်းၸၢႆးၼႆႉ ပဵၼ်ၽူႈမီးၸိုဝ်ႈသဵင်ယႂ်ႇသေလႄႈ ဢွၵ်ႇမႃးၼႄၾၢင်ႁၢင်ႈသၢၼ်ၶတ်းတေႃႇ တပ်ႉသိုၵ်းမၢၼ်ႈ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2021 ပူၼ်ႉမႃးၼၼ်ႉ ႁွင်ႈၵၢၼ်ၶၢဝ်ႇ AFP ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇ လၢတ်ႈဝႃႈ ၸၢႆးၸိူင်းဢၼ်မီးၸိုဝ်ႈဝႃႈ ပၢႆႇထႃႇၶွၼ်ႇၼႆႉၼႆၶႃႈဢေႃႈ။ မၼ်းၸၢႆးၼႆႉတႄႉၵေႃႈ ပဵၼ်ၸၢႆးၸိူင်းတီႈဢၼ်ၸိုဝ်ႈသဵင်ယႂ်ႇလိုဝ်းလင်ၼၼ်ႉၶႃႈၼႃႇၼေႃႈ။ ဢႃႇယုဢသၢၵ်ႈမၼ်းၸၢႆးၼႆႉ တေမီးမွၵ်ႈ 25 ပီၼႆၶႃႈ။ 25 ပီၼႆႉ ထုၵ်ႇလုမ်းတြႃးတီႈမိူင်းတႃႈၵုင်ႈၶႃႈၼေႃႈ။ တႅပ်းတတ်းတြႃးသေလႄႈ ႁႂ်ႈမၼ်းၸၢႆးၼႆႉ တူၵ်းၶွၵ်ႈၶင် 3 ပီၼႆၶႃႈ။ ပေႃးယဝ်ႉၵေႃႈ ၺႃးတူတ်ႈတၢမ်ႇ တေလႆႈႁဵတ်းၵၢၼ်ၼၵ်းၼၵ်းၼႃၼႃၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈ တေလႆႈဝႃႈၼေႃႈ မၼ်းၸၢႆးၵေႃႈ ထုၵ်ႇၺႃးတႅပ်းတတ်း ႁႂ်ႈတူၵ်းၶွၵ်ႈ 3 ပီၼႆၶႃႈဝႃႈ။ ဢၼ်မၼ်းၸၢႆးၼႆႉၵေႃႈ တေလႆႈဝႃႈၸိူင်ႉႁိုဝ် မိူဝ်ႈၽွင်း ယွၼ်ႉပိူဝ်ႈဝႃႈ တူတ်ႈတၢမ်ႇတၢင်းၽိတ်းတႄႉၵေႃႈ ယွၼ်ႉပိူဝ်ႈဝႃႈ မၼ်းၸၢႆးၼႆႉ ၶဝ်ႈႁူမ်ႈပၢင်ၼႄၵၢင်ၸႂ်ၶႃႈၼေႃႈ သၢၼ်ၶတ်းတေႃႇတပ်ႉသိုၵ်းမၢၼ်ႈၼႆဢေႃႈ။ ၵေႃႈမိူဝ်ႈဝၼ်းထီႉ 1 တီႈပူၼ်ႉမႃးၼၼ်ႉၼႆၶႃႈၼေႃႈ ဢၼ်တၢင်းၾၢႆႇသိုၵ်းမၢၼ်ႈၵေႃႈ ယိုတ်းဢႃႇၼႃႇဢမ်ႇၼၢတ်ႈသေ ႁဵတ်းၼႆၶႃႈဢေႃႈ။ ဝၢႆးႁဵတ်းၼၼ်မႃးၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်တုၵ်းယွၼ်း ႁႂ်ႈလႆႈတီႇမူဝ်ႇၶရေႇသီႇ ဝႃႈသင်ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼႂ်းၼၼ်ႉၼႆ မၼ်းၸၢႆးၵေႃႈ ဢွၵ်ႇမႃးၼႄၵၢင်ၸႂ်ၸွမ်း ႁဵတ်းၼႆၶႃႈ။ မၼ်းၸၢႆးၵူၺ်းဢမ်ႇၵႃးၶႃႈၼေႃႈ ၵူၼ်းမီးၸိုဝ်ႈသဵင်ယႂ်ႇ ၸၢႆးၸိူင်းၼၢင်းၸိူင်း တီႈၼႂ်းမိူင်းႁူမ်ႈတုမ် ဢၼ်ဢွၵ်ႇမႃးၼႄၵၢင်ၸႂ်ၵေႃႈ မီးတင်းၼမ်တင်းလၢႆၼႆၶႃႈ။ မၼ်းၸၢႆးၵေႃႈ ဢွၵ်ႇမႃးၼႄၵၢင်ၸႂ်သေ ၽိူဝ်ႇထိုင်မႃးၼႂ်းလိူၼ်ထူၼ်ႈ 4 ၶႃႈၼေႃႈ လိူၼ်ထူၼ်ႈ 4 လိူၼ်ဢေႇပရႄႇၶႃႈ မၼ်းၸၢႆးၵေႃႈ ထုၵ်ႇၺႃးတီႉၺွပ်းတီႈႁိူၼ်းမႄႈမၼ်းၸၢႆး တီႈၼႂ်းဝဵင်းတႃႈၵုင်ႈၼႆၶႃႈ။ မၼ်းၸၢႆးၵူၺ်းဢမ်ႇၵႃးၶႃႈၼေႃႈ ဢၼ်ပဵၼ်ၼၢႆး ဢၼ်ၸၢႆးၸိူင်းၼၢင်းၸိူင်း ၵူၼ်းတူင်ႇဝူင်းပၢႆးမွၼ်းၶႃႈ ဢၼ်ထုၵ်ႇတီႉၺွပ်းၵေႃႈ ဢၼ်ၶဝ်ထုၵ်ႇၺႃးတီႉၺွပ်း မိူဝ်ႈၵၼ်ၼႆႉ တေမီးယူႇမွၵ်ႈ 100 ၵေႃႉၸိူဝ်းၼႆႉၼႆၶႃႈဝႃႈ။ ဢေႃႈၶႃႈ ယွၼ်းၼွမ်းၶႃႈၼေႃႈ ၵူၼ်းတီႈဢၼ်ထုၵ်ႇတီႉၺွပ်း မိူဝ်ႈၵၼ်တင်းမၼ်းၸၢႆးၼႆႉၵေႃႈ တေမီးမွၵ်ႈ 100 ၵေႃႉၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇလၢႆဢၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ဝႆႉၶႃႈဢေႃႈ။ တွၼ်ႈတႃႇမၼ်းၸၢႆး ဢမ်ႇဝႃႈတေပဵၼ်ၶၢဝ်ႇဢင်းၵိတ်းၶႃႈၼေႃႈ ၾၢႆႇလိၵ်ႈဢင်းၵိတ်း ၶၢဝ်ႇၾၢႆႇလိၵ်ႈမၢၼ်ႈ ႁူမ်ႈပႃးထိုင်ၶၢဝ်ႇထႆးၶႃႈၼႃႇ ၵေႃႈဢွၵ်ႇၶၢဝ်ႇငၢဝ်းမၼ်းၸၢႆးၼႆၶႃႈ။ ဢၼ်ယူႇတီႈဢၼ်ပိူၼ်ႈၸုမ်း တီႈဢၼ်ပိူၼ်ႈဢဝ်ၵူၼ်းၸၢႆး တူဝ်တၢင်းလူၵ်ႈ တူဝ်တၢင်းလုမ်ႈၾႃႉ မႃးၶႅင်ႇၵၼ်ၼႆၶႃႈၼႃႇ ထီႇသီႇ ၶႅၼ်ႇတရႃႇၶဝ်ၼႆႉၶႃႈ ယင်းႁဵၵ်ႈႁွင်ႉႁႂ်ႈပွႆႇပၼ်တူဝ်မၼ်းၸၢႆးၼႆၶႃႈၼေႃႈ ပွႆႇပၼ်တူဝ်မၼ်းၸၢႆးၼႆၶႃႈ။ ပေႃးဝႃႈမႃးတႄႉၵေႃႈ မၼ်းၸၢႆးၼႆႉ တေလႆႈဝႃႈသၢင်ႈၸိုဝ်ႈသဵင်ပၼ်ၸိုင်ႈမိူင်းၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး ၵူၼ်း 2 လၢၼ်ႉပၢႆဢႃႇ ၶဝ်ႈၶႅင်ႇပိူၼ်ႈႁေ မၼ်းၸၢႆးလႆႈမႃးထီႉၼိုင်ႈၼႆၶႃႈၼေႃႈ။ ပဵၼ်တူဝ်တႅၼ်းၶွင်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ပဵၼ်ၸၢႆးၸိူင်းမိူင်းႁူမ်ႈတုမ်မျၢၼ်ႇမႃႇသေ လႆႈထီႉၼိုင်ႈၵႂႃႇၶႃႈၼေႃႈ လႆႈထီႉၼိုင်ႈၵႂႃႇႁဵတ်းၼႆၶႃႈၼႃႇ။ ဢေႃႈၶႃႈ ဢၼ်လွင်ႈတၢင်းမၼ်းၸၢႆးလူး သမ်ႉတေပဵၼ်ၸိူင်ႉႁိုဝ်ၶႃႈၼေႃႈ မၼ်းၸၢႆးသၢင်ႈၸိုဝ်ႈသဵင်ပၼ်ၸိုင်ႈမိူင်းၸိူင်ႉၼႆ ၸွင်ႇပိူၼ်ႈတေပွႆႇတူဝ်ႁိုဝ် ၸွင်ႇမၼ်းၸၢႆးတေထုၵ်ႇၺႃးပွႆႇတူဝ်ႁိုဝ် ဢၼ်ဝႃႈၼၼ်ႉၶႃႈၼႃႇ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ႁႂ်ႈလႆႈႁပ်ႉႁူႉငဝ်းလၢႆးၶိုတ်းတၼ်းၵႂႃႇယူႇဝႃႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈၼေႃႈ ယွၼ်းသူးပၼ်ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မိူဝ်ႈၽုၵ်ႈၵေႃႈ ပီမႂ်ႇထိုင်မႃးယဝ်ႉၶႃႈၼႃႇ။ ပီမႂ်ႇၼႆႉၵေႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင်မၢၵ်ႈ မီးငိုၼ်းၶမ်း ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ႁႂ်ႈမၢၼ်ႇ မီးၼႃႈၵၢၼ်တီႈၶႅမ်ႉလႅပ်ႈ မီးပၢႆးယူႇလီတီႈၶႅမ်ႉလႅပ်ႈလႄႈ မီးၼႃႈႁိူၼ်းတီႈဢုၼ်ႇၸႂ်ၵၼ်ၵူႈၵေႃႉသေၵမ်း မီးတၢင်းႁၵ်ႉလီၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ ၶႃႈ မႂ်ႇသုင်ၵူႈၵေႃႉၶႃႈ။